မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈ လေႇပၼွၼ်ႇ ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်မႃးၸိူင်ႉၼႆ၊ ၸုမ်းယိပ်းၵွင်ႈၵၢင်ႇ ႁိတ်ႉပေႃးလေႃး ဢၼ်ဝႃႈၼၼ်ႉလူး တႄႇမႃးမိူဝ်ႈလႂ်၊ ၸိူဝ်းၶဝ်မီးယိူင်းဢၢၼ်းၸိူင်ႉႁိုဝ် လႆႈၸိူဝ်းၼႆႉ။ ပေႃးဝႃႈမႃးလၢတ်ႈလွင်ႈလေႇပၼွၼ်ႇၼႆ တေလႆႈဝႃႈပဵၼ်မိူင်းၼိုင်ႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ လႆႈလူႉသဵင်ႈသၢႆၸႂ် လႆႈမၢတ်ႇၸဵပ်း လႆႈပၢႆႈလႆႈၼႄၸိူဝ်းၼႆႉ။ လႆႈႁူႉဝႃႈ ၵူၼ်းမိူင်းၶဝ် ဢၼ်လႆႈပွႆႇၽႃႈပႅတ်ႈႁိူၼ်းယေးသေ ယဵၼ်းပဵၼ်ၵူၼ်းပၢႆႈၽေးၵႂႃႇၼႆႉ မီးမွၵ်ႈလၢၼ်ႉပၢႆၸိူဝ်းၼႆႉယဝ်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်း ပဵၼ်ႁိုဝ်ပဵၼ်ႁႃၽွင်ႈ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ႁူႉၸၵ်းမိူင်းလေႇပၼွၼ်ႇ။ မိူင်းလေႇပၼွၼ်ႇၼႆႉ ပဵၼ်မိူင်းလဵၵ်ႉလဵၵ်ႉ ဢၼ်မီးဝႆႉယူႇတီႈပွတ်းဝၼ်းဢွၵ်ႇၵၢင်၊ မီးလႅၼ်လိၼ်တိတ်းၸပ်းၵၼ်တင်း ဢိတ်ႇသရေး တၢင်းပွတ်းတွၼ်ႈတႂ်ႈလႄႈ သီးရီးယႃး တၢင်းပွတ်းၼိူဝ်လႄႈပွတ်းဝၼ်းဢွၵ်ႇ။ တွၼ်ႈတႃႇပွတ်းဝၼ်းတူၵ်းတႄႉၵေႃႈ တိတ်းၸပ်းၵၼ်တင်းပင်ႇလၢႆႇ လႄႈ မႄႇတီႇတိူဝ်ႇရႄးၼီးယၼ်းၼႆၶႃႈဢေႃႈ။ မိူင်းလေႇပၼွၼ်ႇၼႆႉ မိူဝ်ႈဢွၼ်တၢင်း ပိူၼ်ႈႁွင်ႉဝႃႈ ပႃးရိတ်ႉပွတ်းဝၼ်းဢွၵ်ႇၵၢင်၊ ယွၼ်ႉၵွပ်ႈပိူဝ်ႈဝႃႈ ဝဵင်းလူင်ပႄႇရုတ်ႉၼၼ်ႉ ပဵၼ်သုၼ်ၵၢင်ၵၢၼ်ငိုၼ်းလႄႈ ၾိင်ႈငႄႈၾိင်ႈထုင်း ဢၼ်ႁိူဝ်ႈႁိူင်းၶိုၼ်ႈယႂ်ႇတႄႉတႄႉၼႆဢေႃႈ။ မိူင်းလေႇပၼွၼ်ႇၼႆႉ ပဵၼ်မိူင်းတီႈဢၼ်မီးလွင်ႈလၢၵ်ႇလၢႆးတၢင်းသႃႇသၼႃႇၼႆႉ ၼမ်တႄႉၶႃႈ။ ဢမ်ႇဝႃႈတေပဵၼ် ဢိတ်ႉသလၢမ်၊ သျီႇဢႃႇ၊ သုၼ်ႇၼီႇ လႄႈ သႃႇသၼႃႇၶရိတ်ႉ လႄႈ ၸိူဝ်းၼႆႉၶႃႈ။ ထိုင်တီႈႁဵတ်းႁႂ်ႈပိူင်ၵၢၼ်ဝၢၼ်ႈၵၢၼ်မိူင်းၶဝ် လႄႈ ၸိူဝ်းၼႆႉၵေႃႈ လႆႈမႅင်ႇၾၢႆႇ ဢဝ်သႃႇသၼႃႇၼႆႉ ဝႃႈၸိူင်ႉၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈပဵၼ်မႃး လွင်ႈပၼ်ႁႃပတိၶၢတ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆယူႇ ၶိူဝ်းယၢႆးၶႃႈ။ ဢွၼ်ၼႃႈတီႈတေပဵၼ်ပၢင်တိုၵ်းပွၵ်ႈၵမ်းၼႆႉၶႃႈ လေႇပၼွၼ်ႇၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ်ပၢႆးမၢၵ်ႈမီး လူမ်ႉၸူမ်ၼႆဢေႃႈ။ ၶၼ်ငိုၼ်းတူၵ်း ငိုၼ်းၵႆႈငိုၼ်းပွင်း ပေႃးယဝ်ႉၵေႃႈ ပိူင်ပဵၼ်မၢၵ်ႇလူင်တႅၵ်ႇပွၵ်ႈၵမ်းယႂ်ႇ တီႈတႃႈႁိူဝ်းပႄႇရုတ်ႉ မိူဝ်ႈပီ 2020 ၼၼ်ႉၶႃႈ ၵေႃႈႁဵတ်းႁႂ်ႈမိူင်းၶဝ်ၼႆႉတႄႉ ဢူၼ်ႈဢွၼ်ႇမႃးယူႇယဝ်ႉ ၸိူင်ႉၼႆဢေႃႈ။ ၵမ်းၼႆႉ တွၼ်ႈထီႉ 2 ႁဝ်းမႃးထွမ်ႇတူၺ်း ၸုမ်းယိပ်းၵွင်ႈၵၢင်ႇ ႁိတ်ႉပေႃးလေႃး လုၵ်ႉတီႈလႂ်မႃး။ ၶေႃႈၵႂၢမ်းဢၼ်ဝႃႈ ႁိတ်ႉပေႃးလေႃး မၢင်ၸိူဝ်းၵေႃႈတေဝႃႈ ႁိတ်ႉပေႃးလႃးၼႆၼေႃႈ၊ သဵင်မၼ်းၵေႃႈတေပၢႆပိူင်ႈၵၼ်ၵႂႃႇၶႃႈ။ မၼ်းမီးတီႈပွင်ႇၵႂၢမ်းမၢႆဝႃႈ ပႃႇတီႇၽြႃးပဵၼ်ၸဝ်ႈ၊ တၢင်းထႆးၶဝ်ႁွင်ႉ พรรคแห่งพระเจ้า၊ တၢင်းဢင်းၵိတ်ႉဝႃႈ Party of God ၼႆဢေႃႈ။ ၸုမ်းၶဝ်ၼႆႉ ၵေႃႇတင်ႈမႃး မိူဝ်ႈၽွင်းပီ 1980 ဢမ်ႇၼၼ် ပီပုတ်ႉထသၵ်ႉၵရၢတ်ႈ 2525 ၶႃႈ။ မိူဝ်ႈၽွင်းတီႈဢၼ် ဢိတ်ႇသရေးၶဝ်ၼႆႉ သူင်ႇတပ်ႉသိုၵ်းသေၵေႃႈ ၶဝ်ႈမႃး လေႇပၼွၼ်ႇတွၼ်ႈတႂ်ႈ ပိူဝ်ႈတႃႇၵႂၢတ်ႇလၢင်ႉ ၸုမ်းယိပ်းၵွင်ႈၵၢင်ႇပႃႇလႅတ်ႉသတၢႆး။ ၸုမ်းၶဝ်ၼႆႉ ၵေႃႇတင်ႈလူၺ်ႈၸၢဝ်းမူႇသလိမ်ႇ သၢႆသျီႇဢႃႇ ဢၼ်မီးဝႆႉယူႇတီႈ လေႇပၼွၼ်ႇၶႃႈ။ ၸိူဝ်းၶဝ်လႆႈႁပ်ႉလွင်ႈၵမ်ႉထႅမ်ပၼ်ႁႅင်းတီႈ ဢီႇရၢၼ်ႇ ဢမ်ႇဝႃႈတေပဵၼ် ငိုၼ်းတိုၼ်း ၶိူင်ႈၵွင်ႈၵၢင်ႇ လႄႈ လွင်ႈၽိုၵ်းပၼ်သိုၵ်း လၢႆၸိူဝ်းၼႆႉဢေႃႈ။ ယိူင်းဢၢၼ်းလူင်ၶဝ်တႄႉၵေႃႈၼႆ ပိူဝ်ႈတႃႇသၢၼ်ၶတ်းလွင်ႈဢၼ် ဢိတ်ႇသရေးၶဝ် မႃးယိုတ်းပိုၼ်ႉတီႈ လေႇပၼွၼ်ႇ ပွတ်းတွၼ်ႈတႂ်ႈၼၼ်ႉ ပေႃးယဝ်ႉၵေႃႈ ၵႅတ်ႇၵင်ႈ လွင်ႈတိူဝ်းၶႂၢၵ်ႈဢႃႇၼႃႇၸၵ်ႉ ၶွင်ၵူၼ်းမိူင်းဝၼ်းတူၵ်း ဢထိၵပိူင်လူင်မၼ်းၼႆႉတႄႉၵေႃႈ ဢမေႇရိၵၢၼ်ႇၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇ ႁိတ်ႉပေႃးလေႃးၶဝ်ၼႆႉ ဢမ်ႇၸႂ်ႈလႄႈဝႃႈ ပဵၼ်ၸုမ်းယိပ်းၵွင်ႈၵၢင်ႇ ယူဝ်းယူဝ်းၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ၶဝ်ၼႆႉ မၼ်းမီးဢႃႇၼႃႇဢမ်ႇၼၢတ်ႈ တေလႆႈဝႃႈ သွၼ်ႉၵၼ်ၸိူင်ႉၼႆၵေႃႈဝႃႈလႆႈၶႃႈဢေႃႈ။ ၶဝ်မီးပႃႇတီႇၶႃႈၼႃႇ။ ၸုမ်းၶဝ်ၼႆႉၶႃႈ မီးတီႈၼင်ႈၼႂ်းသၽႃး ပေႃးယဝ်ႉၵေႃႈ မီးၽွင်းလူင်ၼႂ်းလူင်ပွင်ၸိုင်ႈ လေႇပၼွၼ်ႇၶႃႈ။ မီးၼမ်ႉၵတ်ႉတၢင်းၶႅၼ်ႇ ၾၢႆႇတၢင်းၵၢၼ်သိုၵ်းၼႆႉ ၼမ်လိူဝ်သေ တပ်ႉသိုၵ်းလေႇပၼွၼ်ႇ လူးၵွၼ်ႇယဝ်ႉၶႃႈ။ ၸိူဝ်းၶဝ်ၼႆႉ မီးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၼပ်ႉသႅၼ်လုၵ်ႈမၼ်း ပေႃးယဝ်ႉၵေႃႈ မီးၵူၼ်းသိုၵ်းတီႈဢၼ်ၶဝ်ႈပၢင်တိုၵ်း လႄႈ မီးတူဝ်ထူပ်းၼႂ်းပၢင်တိုၵ်းသီးရီးယႃး ဝႃႈႁဝ်းဝႃႈ ႁဵတ်းၸိူင်ႉၼႆမႃးၼႆဢေႃႈ။ လိူဝ်သေၼၼ်ႉ ၸိူဝ်းၶဝ်ၼႆႉ မီးႁူင်းယႃ မီးႁူင်းႁဵၼ်း ယဝ်ႉၵေႃႈ မီးလွင်ႈလူလွမ်လုမ်းလႃး တူၺ်းထိုင်ၵူၼ်းၼႂ်းပိုၼ်ႉတီႈၼေႃႈ ထိုင်တီႈႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ ဢထိၵပိူင်လူင်မၼ်းတႄႉၵေႃႈ ၵူၼ်းမိူင်းတီႈဢၼ်ၼပ်ႉယမ်သႃႇသၼႃႇ မူႇသလိမ်ႇ သျီႇဢႃႇ ၼႆၼၼ်ႉၶႃႈဢေႃႈ။ ၸိူဝ်းၶဝ်လႆႈႁပ်ႉလွင်ႈၵမ်ႉထႅမ်တီႈၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈၼႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈထီႉ 4 ၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ယဵၼ်းပဵၼ် เป้าหมายของอิสราเอล ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဝၢႆးလင်သေ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 10 ပီ 2023 တီႈပူၼ်ႉမႃးၼၼ်ႉ ၸုမ်းႁိတ်ႉပူၼ်ႉလႃႉၶဝ်ၼႆႉၵေႃႈ လႆႈမီးလွင်ႈႁဵတ်းတၢင်းသၢင်ႈ တႄႇယိုဝ်းမၢၵ်ႇလူင်သႂ်ႇ တၢင်းပွတ်းတွၼ်ႈၼိူဝ်ၶွင်ဢိတ်ႇသရေး ပိူဝ်ႈတႃႇၸွႆႈၸုမ်းယိပ်းၵွင်ႈၵၢင်ႇႁႃးမၢတ်ႉသ်ၶႃႈ။ ႁဵတ်းႁႂ်ႈဢိတ်ႇသရေးၶဝ်ၼၼ်ႉ လႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ၼပ်ႉမိုၼ်ႇဢွၵ်ႇပိုၼ်ႉတီႈတီႈၼၼ်ႈၼႆဢေႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈၼႆၶႃႈ။ ထိုင်မႃးမိူဝ်ႈလဵဝ် ပီ 2026 ၼႆႉ ဢိတ်ႇသရေးၶဝ်ၼႆႉၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ်သေ သူင်ႇဢဵၼ်ႁႅင်းသိုၵ်းၶဝ်ႈမႃး ၼႂ်းလိၼ် ၼႂ်းလေႇပၼွၼ်ႇပွတ်းတွၼ်ႈတႂ်ႈ ပိူဝ်ႈတႃႇၵႂၢတ်ႇလၢင်ႉၸုမ်းယိပ်းၵွင်ႈၵၢင်ႇႁိတ်ႉပူၼ်ႉလႃႉ ဢၼ်ယူႇသၢင်ႈသဝ်းဝႆႉၸိူဝ်းၼႆႉ ႁႂ်ႈလႆႈဢွၵ်ႇပၢႆႈယၢၼ်ၵႂႃႇၼႆၶႃႈ။ မီးလွင်ႈႁဵတ်းႁၢႆႉပႅတ်ႈ ဢၼ်ပဵၼ်ႁွင်ႈတႂ်ႈလိၼ်ႁႃႉ တီႈဝႆႉၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းလႄႈၸိူဝ်းၼႆႉၶႃႈဢေႃႈ။ ပိူဝ်ႈတႃႇတေၶလီးယႃးၸတ်းၵၢၼ်ပိုၼ်ႉတီႈၸိူဝ်းၼၼ်ႉ ႁႂ်ႈမၼ်းပေႃးလွတ်ႈၽေးလွတ်ႈလၢၼ်ႇ ပိူဝ်ႈတႃႇႁႂ်ႈၵူၼ်းဢိတ်ႇသရေးၶဝ်ၼၼ်ႉ လႆႈပွၵ်ႈၵႂႃႇယူႇၶိုၼ်း ၼႂ်းပိုၼ်ႉတီႈၼင်ႇလွတ်ႈၽေး ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ႁိတ်ႉပူၼ်ႉလႃႉၶဝ်ပဵၼ်ၵူၼ်းမိူင်းလႂ်ၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈ ၶဝ်ပဵၼ်ၵူၼ်းလေႇပၼွၼ်ႇၼၼ်ႉယဝ်ႉၼႆၶႃႈဢေႃႈ။ ၸိူဝ်းၶဝ်ၽူႈၶဝ်ႈၸုမ်းၵမ်ႈပႃႈၼမ်ၶႃႈ ႁူမ်ႈပႃးထိုင်ၽူႈယႂ်ႇၵူၼ်းလူင်ၶႃႈ ပဵၼ်ၸၢဝ်းမူႇသလိမ်ႇ ၶျီႇဢႃႇ ဢၼ်ၵိူတ်ႇလႄႈယႂ်ႇတီႈၼႂ်းမိူင်းလေႇပၼွၼ်ႇၼႆဢေႃႈ။ ၸိူဝ်းၶဝ်ၼႆႉပဵၼ်ၵူၼ်းလေႇပၼွၼ်ႇ တီႈဢၼ်မီးသိတ်ႉမီးသုၼ်ႇလိူၵ်ႈတင်ႈ မီးပႃႇတီႇၵၢၼ်မိူင်းပဵၼ်ၶွင်တူဝ်ၸဝ်ႈၵဝ်ႇ မီးၽူႈတႅၼ်းၼေႃႈ ယူႇၼႂ်းသၽႃးလူင်ပွင်ၸိုင်ႈလေႇပၼွၼ်ႇ ပႃးၸွမ်းၼႆၶႃႈ။ ပဵၵ်ႉသမ်ႉဝႃႈ တေပဵၼ်ၵူၼ်းလေႇပၼွၼ်ႇ ဝႃႈၼႆသေတႃႉ ၵူၺ်းၵႃႈဝႃႈ ၸိူဝ်းၶဝ်တႄႉၵေႃႈ မီးလွင်ႈၼပ်ႉယမ်ၼပ်ႉထိုဝ် တေႃႇၽူႈၼမ်းသုင်သုတ်းၶွင်ဢီႇရၢၼ်း ပေႃးယဝ်ႉၵေႃႈ ႁပ်ႉလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် သႃႇသၼႃႇၼႃႇၼေႃႈ သႃႇသၼႃႇ ႁေၵေႃႈ ၶဝ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ၶဝ်ႁပ်ႉဢဝ်လွင်ႈပိူင်ၾိင်ႈသႃႇသၼႃႇ လႄႈ ၵၢၼ်မိူင်းဢၼ်လုၵ်ႉမႃးတီႈဢီႇရၢၼ်းၼၼ်ႉ ၵမ်းသိုဝ်ႈၸိူင်ႉၼႆၶႃႈ။ ၵေႃႈႁဵတ်းႁႂ်ႈၵူၼ်းလေႇပၼွၼ်ႇ မၢင်သႅၼ်း မိူၼ်ၸိူင်ႉၼင်ႇ ပီႈၼွင်ႉၸၢဝ်းၶရိတ်ႉၶဝ် ယဝ်ႉၵေႃႈ မူႇသလိမ်ႇသုၼ်ႇၼီႇၼႆႉ ႁၼ်ဝႃႈၸုမ်းႁိတ်ႉပူၼ်ႉလႃႉၶဝ်ၼႆႉ ႁဵတ်းပိူဝ်ႈၽွၼ်းပၢင်ႈၽွၼ်းလီၶွင်ဢီႇရၢၼ်း ၼမ်လိူဝ်သေမိူင်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ တေလႆႈဝႃႈ ၸုမ်းၶဝ်ၼႆႉ ဢမ်ႇဝႃႈတေပဵၼ်ၾၢႆႇသႃႇသၼႃႇႁႃႉ ဢီႇရၢၼ်းႁႃႉ လႄႈၸိူဝ်းၼႆႉၼေႃႈ ယွၼ်းၼွမ်းၶႃႈ ဢမ်ႇဝႃႈတေပဵၼ်ၾၢႆႇသႃႇသၼႃႇႁႃႉ ၾၢႆႇၵၢၼ်မိူင်းႁႃႉ လႄႈၸိူဝ်းၼႆႉ ၶဝ်ႁပ်ႉဢဝ် လၢႆးပိူင် မိူၼ်ၸိူင်ႉဢီႇရၢၼ်းၼၼ်ႉ မႃးၵမ်းသိုဝ်ႈ ၶႂ်ႈဝႃႈၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ယွၼ်ႉၵွပ်ႈပိူဝ်ႈသင်လႄႈ ဢီႇရၢၼ်းၼႆႉ ယွမ်းပၼ်ငိုၼ်းတင်းၼမ်တင်းလၢႆ ယဝ်ႉၵေႃႈ ၸွႆႈထႅမ်ပၼ်ၸုမ်းၶဝ်လႃႇၼႆၼေႃႈ။ ထီႉၼိုင်ႈၼႆႉတႄႉၵေႃႈ ပိူဝ်ႈတႃႇႁႂ်ႈလေႇပၼွၼ်ႇၼႆႉ ပဵၼ်ပိုၼ်ႉတီႈႁႄႉၵင်ႈၽေးပၼ်ၶဝ်။ ဢီႇရၢၼ်းႁူႉလီဝႃႈ ပေႃးဝႃႈပဵၼ်ပၢင်တိုၵ်းၵၼ်မႃး ဝူင်ႈၵၢင် ဢိတ်ႇသရေး ဢမ်ႇၼၼ် ဢမေႇရိၵၼ်ႇ ပေႃးဝႃႈၼႆၸိုင်ၼႆ ၶဝ်တႄႉၵေႃႈ ဢမ်ႇၶႂ်ႈႁႂ်ႈပၢင်တိုၵ်းၼႆႉ ပဵၼ်တီႈၼႂ်းၽႅၼ်ႇလိၼ်ဢီႇရၢၼ်းၵမ်းသိုဝ်ႈၶႃႈ။ လွင်ႈတီႈဢၼ်ၵမ်ႉထႅမ်ပၼ်ႁႅင်း ၸုမ်းယိပ်းၵွင်ႈၵၢင်ႇႁိတ်ႉပူၼ်ႉလႃႉၼႆႉၵေႃႈ ပိူဝ်ႈတႃႇႁႂ်ႈ မၢၵ်ႇလူင်ဢီႇရၢၼ်းၼႆႉၶႃႈၼႃႇ ၸၢင်ႈယိုဝ်းသူႇၸူးဢိတ်ႇသရေး လႆႈၵမ်းသိုဝ်ႈၼေႃႈ ၽၢၼ်ႇတၢင်းလႅၼ်လိၼ်လေႇပၼွၼ်ႇၸိူင်ႉၼႆ လႄႈ သင်ဝႃႈၽူႈလႂ်ၽႂ်တေတိုၵ်းဢီႇရၢၼ်းၼႆၵေႃႈ တေလႆႈၽၢၼ်ႇၸုမ်းယိပ်းၵွင်ႈၵၢင်ႇႁိတ်ႉပူၼ်ႉလႃႉၼႆႉ ႁႂ်ႈဢွၼ်တၢင်းၵွၼ်ႇၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ သၢင်ႈဢႃႇၼႃႇၸၵ်ႉၶႃႈၼေႃႈ ၵၢၼ်တီႈမီးႁိတ်ႉပူၼ်ႉလႃႉ တီႈဢၼ်ၵႅၼ်ႇၶႅင် မီးၵူၼ်းသိုၵ်း ၼႂ်းမွၵ်ႈ 100,000 ၵေႃႉ ယဝ်ႉၵေႃႈမီးၶိူင်ႈၵွင်ႈၵၢင်ႇ ဢၢၼ်ႇႁူဝ်သႅၼ်လုၵ်ႈမၼ်းၼႆႉ မၼ်းႁဵတ်းႁႂ်ႈဢီႇရၢၼ်းၼႆႉ မီးဢႃႇၼႃႇဢမ်ႇၼၢတ်ႈတေႃႇလွင်း ဢုပ်ႇတင်းဢမေႇရိၵၢၼ်ႇလႆႈၼမ်ၼႆဢေႃႈ။ ယွၼ်ႉဝႃႈ ပေႃးဝႃႈဢီႇရၢၼ်း ၺႃးပိုတ်းတိုၵ်းၼႆၵေႃႈ ၸိူဝ်းၶဝ်ၵေႃႈ ၸၢင်ႈႁွင်ႉႁႂ်ႈ ၸုမ်းယိပ်းၵွင်ႈၵၢင်ႇႁိတ်ႉပူၼ်ႉလႃႉၼႆႉ မႃးၸွႆႈပၼ်ၶဝ်လႆႈ မႃးတူင်ႉၼိုင်ၸွမ်းၶဝ်လႆႈၸိူင်ႉၼႆ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ပိူဝ်ႈတႃႇ ပိုၼ်ၽႄႈဢႃႇၼႃႇ ယဝ်ႉၵေႃႈ ပိုၼ်ၽႄႈသႃႇသၼႃႇ ၸိူင်ႉၼႆဢေႃႈ။ ဢီႇရၢၼ်းၼၼ်ႉ ၶဝ်မီးလွင်ႈယိူင်းဢၢၼ်းယိူင်းမၢႆ ၶႂ်ႈပဵၼ်ၽူႈၼမ်းလူၵ်ႈ သႃႇသၼႃႇမူႇသလိမ်ႇ သျီႇဢႃႇ ၼႆဢေႃႈ။ ၵွပ်ႈၼၼ်လႄႈ လွင်ႈတီႈဢီႇရၢၼ်းၸွႆႈထႅမ်ၼႆႉၵေႃႈ မၼ်းၸွႆႈႁဵတ်းႁႂ်ႈ ဢႃႇၼႃႇၸၵ်ႉၶွင်ဢီႇရၢၼ်းၼႆႉၶႃႈၼႃႇ ၽႄႈ ပိုၼ်ၽႄႈၵႂႃႇလၢႆလၢႆတီႈ တူဝ်ႈပွတ်းဝၼ်းဢွၵ်ႇၵၢင် ဢမ်ႇဝႃႈတေပဵၼ် ယေႇမႅၼ်ႇ သီႇရီႇယႃႇ တေႃႇပေႃးထိုင် ဢီႇရၢၵ်ႈ လႆႈၸိူဝ်းၼႆႉဢေႃႈၶႃႈ။ ႁွတ်ႈထိုင်မႃးပီ 2026 ၼႆႉ မိူဝ်ႈလဵဝ်ၼႆႉသမ်ႉ ဢီႇရၢၼ်းထုၵ်ႇၺႃးပိုတ်းတိုၵ်းၵမ်းလဵဝ်ၶႃႈၼေႃႈ။ တင်းၾၢႆႇဢမေႇရိၵၢၼ်ႇ လႄႈတင်းဢိတ်ႇသရေး လႆႈႁူမ်ႈၵၼ်ႁဵဝ်ႇၵေႃႈ ၶဝ်ႈပိုတ်းတိုၵ်းသႂ်ႇဢီႇရၢၼ်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 တီႈပူၼ်ႉမႃးၼၼ်ႉၶႃႈ။ ဢၼ်ပဵၼ်ႁိပွၼ်ႇလေႃႇၶဝ်ၼႆႉၵေႃႈ လႆႈဢွၵ်ႇမႃးတူင်ႉၼိုင်ၶႃႈ။ လွင်ႈတူင်ႉၼိုင်ၶဝ်ၼႆႉ ပွၵ်ႈၵမ်းၼႆႉတႄႉၵေႃႈ လႅပ်ႈတေဢမ်ႇလႆႈတေႃႇသူႈပိူဝ်ႈတႃႇပိူၼ်ႈ ၵူၺ်းၵႃႈဝႃႈ ပဵၼ်ၵၢၼ်တေႃႇသူႈပိူဝ်ႈတႃႇလွင်ႈယူႇလွတ်ႈၶွင်တူဝ်ၸဝ်ႈၵဝ်ႇၶဝ် ၸိူင်ႉၼႆၵေႃႈဝႃႈလႆႈ။ ယွၼ်ႉဝႃႈ ပေႃးဝႃႈဢီႇရၢၼ်ႇလူမ်ႉၸူမ်ၵႂႃႇၼႆၵေႃႈ ငိုၼ်းတိုၼ်းၶိူင်ႈၵွင်ႈၵၢင်ႇ လွင်ႈၸွႆႈထႅမ်လႄႈ ၸိူင်ႉၼႆၵေႃႈ မၼ်းၵေႃႈသမ်ႉၸၢင်ႈႁၢႆၵႂႃႇပႃးၸွမ်းသေ ၸၢင်ႈတိူဝ်ႉၶိူၵ်ႈတေႃႇၸုမ်းၶဝ် ႁဵတ်းၸိူင်ႉၼႆယဝ်ႉၼႆၶႃႈ။ လိုၼ်းသုတ်းၼႆႉ တၢင်းၾၢႆႇလူင်ပွင်ၸိုင်ႈၶွင်လေႇပႃႇၼွၼ်ႇၵေႃႈ လႆႈဢွၵ်ႇမႃးတူင်ႉၼိုင်ၶႃႈဢေႃႈ လႆႈသင်ႇပႅၼ်း လွင်ႈတူင်ႉၼိုင်ၾၢႆႇတၢင်းၵၢၼ်သိုၵ်းၶွင်ၸုမ်းယိပ်းၵွင်ႈၵၢင်ႇႁိပွၼ်ႇလေႃႇၼႆႉယဝ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈမိူင်းၶဝ်ၼႆႉ လႆႈလူႉလႆႈၵွႆ လႆႈသုမ်းၵႂႃႇ ၼမ်လိူဝ်သေၼႆႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CNN ၼေႃႈ ယဝ်ႉၵေႃႈ AP AFP ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းႁႃႉသင်ႁႃႉလႄႈ ၸိူင်ႉၼႆၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈထွမ်ႇတူၺ်းလွင်ႈဢၼ်ၵိူတ်ႇၶိုၼ်ႈပိူင်ပဵၼ်တီႈမိူင်းပိူၼ်ႈၼႆၵေႃႈ လီၶဝ်ႈၸႂ်ဝႆႉယူႇၼင်ႇၵဝ်ႇၼေႃႈ ပီႈၼွင်ႉၼေႃႈ။ ၸွင်ႇဝႃႈၸိူင်ႉၼၼ်ၶႃႈၼေႃႈ။ ႁဝ်းဝႃႈမိူင်းႁဝ်းသုၵ်ႉၼႆ မၢင်ပွၵ်ႈမၢင်လႂ် တၢင်ႇမိူင်းၵေႃႈသုၵ်ႉယူႇမိူၼ်ၵၼ်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။